လူတ်ႉၵႃးဢမ်ႇမီးဝႂ်ၶွၼ်ႇ MNDAA ဢမ်ႇပၼ်လတ်းဝဵင်းသႅၼ်ဝီ။ ၼႂ်းႁူဝ်လိူၼ်တီႇသႅမ်ႇပႃႇမႃးၼႆႉ သိုၵ်းၵူဝ်းၵၢင်ႉ MNDAA ၵူတ်ႇထတ်းၶိုၼ်းမၢႆၽၢင်လူတ်ႉၵႃး ၸိူဝ်းလတ်းၵႂႃႇမႃး ၼႂ်းၸႄႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇၼၼ်ႉၼႆယဝ်ႉ။ ပေႃးဢမ်ႇမီးဝႂ်ႁပ်ႉႁွင်းလၢႆႇသဵၼ်ႇ ဢၼ်ၸုမ်းသိုၵ်းၵူဝ်းၵၢင်ႉႁဵတ်းဢွၵ်ႇဝႆႉပၼ်ၼၼ်ႉ တိုၼ်းဢမ်ႇပၼ်လတ်းၶၢမ်ႈၵဵတ်ႉလၢၼ်ႇၼႆ ၸဝ်ႈၵႃးၵေႃႉၼိုင်ႈ ၺႃးၵူတ်ႇထတ်း တီႈၵဵတ်ႉလၢၼ်ႇသိုၵ်းၵူဝ်းၵၢင်ႉ ၼႂ်းၸႄႈဝဵင်းသႅၼ်ဝီ လၢတ်ႈၼႄတီႈသိုဝ်ႇၶၢဝ်ႇ မီးၼင်ႇၼႆ။ ၶဝ်ထတ်းဝႂ်ၵႃးၵူႈသဵၼ်ႈယဝ်ႉ ၸူဝ်ႈၶၢဝ်းၼႆႉ ၶဝ်ၵူတ်ႇထတ်းႁၢဝ်ႈႁႅင်းၼႃႇ ပေႃးဢမ်ႇမီးဝႂ်ဢၼ်ၶဝ်ႁဵတ်းပၼ်ၼၼ်ႉ တိုၼ်းဢမ်ႇပၼ်ၶၢမ်ႈၵဵတ်ႉလၢၼ်ႇၶဝ် လႆႈႁူၼ်လင်ၶိုၼ်းတင်းမူတ်းၶႃႈဢေႃႈ။ လၢတ်ႈဝႃႈတေၵႂႃႇႁိမ်းဝၢၼ်ႈၼႆႉၵူၺ်းၵေႃႈ ဢမ်ႇလႆႈလႃးလႃး ၼွၵ်ႈလိူဝ်သေၵႃးသိုၵ်းၶဝ်ယဝ်ႉ ပေႃးပဵၼ်ၵႃးၵူၼ်းႁိူၼ်း သင်ဝႃႈဢမ်ႇမီးဝႂ် ဢၼ်တီႈလုမ်းၶဝ်ႁဵတ်းဢွၵ်ႇပၼ်ၼၼ်ႉၼႆ တိုၼ်းဝႃႈဢမ်ႇပၼ်လႃးလႃးၶႃႈ။ ဝႂ်လူတ်ႉၵႃးၼႆႉ ယၢမ်းမိူဝ်ႈလဵဝ်ၵေႃႈ သိုၵ်းၵူဝ်းၵၢင်ႉ MNDAA တိုၵ်ႉပိုတ်ႇႁပ်ႉႁဵတ်းပၼ်ယူႇၵူႈဝၼ်း။ ၸဝ်ႈလူတ်ႉၸဝ်ႈၵႃး လႆႈၵႂႃႇတၢင်ႇယိုၼ်ႈယွၼ်းတီႈလုမ်း ဢၼ်ၶၢႆႉၵႂႃႇတင်ႈဝႆႉ တီႈတၢင်းဝၢၼ်ႈပၢင်လေႃႉၼၼ်ႉဝႃႈၼႆ။ လႆႈႁူႉဝႃႈ ဢွင်ႈတီႈၸုမ်းသိုၵ်းၵူဝ်းၵၢင်ႉၶဝ် ၵူတ်ႇထတ်းႁၢဝ်ႈႁႅင်းလိူဝ်သေပိူၼ်ႈၼႆႉ ပဵၼ်ၵဵတ်ႉလၢၼ်ႇဢၼ်တင်ႈဝႆႉတီႈဝၢၼ်ႈၼမ်ႉဢုၼ်ႇ ဢိူင်ႇပဵင်းသႃႇ ၼိူဝ်သဵၼ်ႈတၢင်းလူင်ႁၢႆးဝေး ၵႂႃႇမႃးလႃႈသဵဝ်ႈ သႅၼ်ဝီ မူႇၸေႊ ႁိမ်းသဵၼ်ႈတၢင်းၽႄ တၢင်းၶဝ်ႈဢွၵ်ႇဢိူင်ႇမိူင်းပႃး သဵၼ်ႈတၢင်းၵႂႃႇမႃးမိူင်းယဵၼ် ဝဵင်းသႅၼ်ဝီၼၼ်ႉဝႃႈၼႆ။ ဝႂ်ၶွၼ်ႇလူတ်ႉၵႃး ဢၼ်သိုၵ်းၵူဝ်းၵၢင်ႉၶဝ်ႁဵတ်းဢွၵ်ႇဝႆႉပၼ်ၼႆႉ ၸႂ်ႉတိုဝ်းလႆႈတႃႇဢွၵ်ႇၶၢဝ်းတၢင်း ၼႂ်းမိူင်းတႆးပွတ်းႁွင်ႇ ၸိူဝ်းပိုၼ်ႉတီႈဢၼ်ၸုမ်းသိုၵ်းၵူဝ်းၵၢင်ႉၶဝ် တင်းသိုၵ်းတဢၢင်းၶဝ်ၵုမ်းၵမ်ဝႆႉၼၼ်ႉၵူၺ်း။ ဢႃႇယုဝႂ်ၶွၼ်ႇႁေႃႈလူတ်ႉၵႃးၼႆႉ လႆႈပၼ်ငိုၼ်း ၼိုင်ႈဝႂ်တီႈဢေႇသုတ်းမၼ်း 80,000 ပျႃး တေႃႇထိုင် 100,000 ပျႃး ၸႂ်ႉလႆႈၶၢဝ်းယၢမ်းႁိုင်ထိုင် 6 လိူၼ်ၵူၺ်းဝႃႈၼႆ။ တပ်ႉသိုၵ်းၵူဝ်းၵၢင်ႉၶဝ်ၼႆႉ ႁူမ်ႈတင်းတပ်ႉသိုၵ်းၸၢဝ်းၶိူဝ်းလၢႆလၢႆၸုမ်းသေ ယိုတ်းဢဝ်ၸႄႈဝဵင်းလႃႈသဵဝ်ႈ သႅၼ်ဝီ ၵုၼ်လူင် ႁူဝ်ပၢင်ႇ လဝ်ႉၵႆႇ ၸဵမ်ၸိူဝ်းၼႆႉ တင်ႈတႄႇႁူဝ်လိူၼ်ၸၼ်ႇဝႃႇရီႇ ပီ 2025 ၼႆႉမႃး ၶဝ်ဢွၵ်ႇပၵ်းပိူင်ဝႃႈ ၸိူဝ်းမီးလူတ်ႉၵႃးတေလႆႈသႂ်ႇၶွၼ်ႇလႄႈ ႁဵတ်းဝႂ်ႁေႃႈလူတ်ႉၵႃးၼႆယဝ်ႉ။ ၵဵဝ်ႇၵပ်းၶေႃႈမုၼ်းၶၢဝ်ႇႁူဝ်ၼႆႉသေ လႆႈဢၢင်ႈဢိင်ဢဝ်မႃးတီႈ သျၢၼ်းၼိဝ်း မီးဝႆႉၼင်ႇၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶဝ်ယႂ်ႇၼမ်ယူႇၶႃႈ။ ႁႂ်ႈလႆႈၵတ်းယဵၼ်လွတ်ႈၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။